သုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉၸွမ်းၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေဢွၼ်ဢူၺ်းၵေႃႉၶဝ် မႃးတီႈၼႂ်းဢႅပ်ႉဢၼ်ၼႆႉၶႃႈၼေႃႈ၊ တီႈၼႂ်းဢႅပ်ႉဢၼ်ၸိုဝ်ႈမၼ်းမီးတၢင်းၼိူဝ်ၼႆႉၶႃႈ။ ဢေႃႈၶႃႈ တေမႃးမိူၼ်ၵူႈဝၼ်းၵူၺ်းၼႆၶႃႈၼေႃႈ၊ တေမႃးသပ်းလႅင်းၼႄဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမေႃၼၼ်ႉၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးတေႃႇၵၼ်တီႈၶလိပ်ႉတၢင်းလင်ဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ ဝႃႈတေသိုပ်ႇႁဵတ်းၸိူင်ႉႁိုဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းၶွင်ႇဢၼ်ႁဝ်းၶႃႈတေမႃးၼႆႉၵေႃႈ ပဵၼ်ၼႂ်းၶွင်ႇမၢႆ 5 ၶိုၼ်းဝႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၸင်ႇလႆႈၵႂႃႇတၢင်းၼႃႈၼႆၶႃႈၼေႃႈ။ ဢၼ်ၼႆႉယွၼ်ႉပိူဝ်ႈဝႃႈ ႁဝ်းၶႃႈတေၶိုၼ်းမႃးသပ်းလႅင်းလၢႆး ႁႂ်ႈမၼ်းထႅင်ႈတၢင်ႇလၢႆးၼႆၶႃႈၼေႃႈ၊ ႁႂ်ႈမၼ်းၵႂႃႇထႅင်ႈတၢင်ႇလၢႆးၼႆၶႃႈ။ ဢေႃႈၶႃႈၼေႃႈ ဢၼ်တၢင်းသုတ်း ႁဝ်းၶႃႈၵေႃႈ ၶဝ်ႈမႃးတီႈၵမ်တႅမ်ႈၼႆၶႃႈၼေႃႈ။ ပေႃးႁဝ်းၶႃႈၶဝ်ႈမႃးတီႈၵမ်တႅမ်ႈၼႆယဝ်ႉ ႁဝ်းၶႃႈတေမႃးလၢႆႈမၼ်းၶႅပ်းႁၢင်ႈမၼ်းၶႃႈၼေႃႈ။ ဢၼ်တၢင်းသုတ်း ၶႃႈတေလၢႆႈၶႅပ်းႁၢင်ႈမၼ်းၶႃႈ။ ၼႆၶႃႈၼေႃႈ ၶႃႈတေလၢႆႈပဵၼ်ၶႅပ်းႁၢင်ႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈလၢႆႈၶႅပ်းႁၢင်ႈယဝ်ႉၶႃႈၼေႃႈ။ ဢၼ်ၼႆႉပဵၼ်သီမၼ်းၼႆၶႃႈၼေႃႈ၊ သီမၼ်းၼႆၶႃႈ။ ၼႆၶႃႈ။ ဢေႃႈၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ဢၼ်ႁဝ်းၶႃႈ ၶလိပ်ႉဢၼ်ၼႆႉ သင်ဢူၺ်းၵေႃႉၶဝ်ၵေႃႈ လႆႈဢမ်ႇပႆႇလႆႈတူၺ်းၼႆၵေႃႈ ၶဝ်ႈတူၺ်းလႆႈၼႂ်းယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆၵေႃႈ ၶႃႈတေၶိုၼ်းမႃးပိၼ်ႇလၢႆးမၼ်းမႂ်ႇၼႆၶႃႈၼေႃႈ၊ လၢႆးဢၼ်တူင်ႉမၼ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၶႃႈၶဝ်ႈမႃးတီႈၼႂ်းဢႅပ်ႉၼႂ်းၵၢင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်တူဝ်တူင်ႉမၼ်းၼႆၶႃႈၼေႃႈ၊ ဢၼ်ပဵၼ်လႅမ်ၼႆၶႃႈၼေႃႈ၊ ဢၼ်ပဵၼ်လႅမ်ယၢဝ်းယၢဝ်း ဢၼ်ပဵၼ်ၶိတ်ႇၼႆၶႃႈၼေႃႈ၊ ႁဝ်းၶႃႈပိၵ်ႉဝႆႉၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ဢၼ်တူင်ႉၼႆႉ ႁဝ်းၶႃႈမႃးတီႈထႅဝ်ၼိုင်ႈၵွၼ်ႇၶႃႈ။ မႃးတီႈထႅဝ်ၼိုင်ႈယဝ်ႉ ႁဝ်းၶႃႈမႃးတီႈ 180 ၶႃႈ၊ သႂ်ႇဝႆႉ 180 ၶႃႈၼေႃႈ။ ၶႃႈတေဢဝ်ၶိုၼ်ႈ သႂ်ႇယဝ်ႉၼႆၶႃႈၼေႃႈ၊ ၶႃႈတေဢမ်ႇသႂ်ႇႁႂ်ႈယဝ်ႉၶႃႈ။ ပေႃးယဝ်ႉၵေႃႈ ၼႆႉၶႃႈ ႁဝ်းၶႃႈတေပိၼ်ႇယူႇၽၢႆႇၼႆႉၼႆၶႃႈၼေႃႈ။ ဢၼ်ၼႆႉမၼ်းၼႆႉ ႁဝ်းၶႃႈမႃးတီႈၼႆႈၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်မူၼ်းၼႆၶႃႈၼေႃႈ။ ၼႆႉတေပဵၼ်ဢၼ်မူၼ်းၼႆၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ်သၢမ်ၸဵင်ႇၼႆၶႃႈၼေႃႈ။ ဢၼ်ၼႆႉတေပဵၼ်ႁၢင်ႈတူဝ်လိၵ်ႈၼႆၶႃႈၼေႃႈ။ ႁၢင်ႈတူဝ်လိၵ်ႈၼႆႉ တေဢမ်ႇႁူႉဝႃႈတႅမ်ႈၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢွၵ်ႇမႃးထီႇၼႆၶႃႈၼေႃႈ။ ၼႆႉၶႃႈ။ ဢေႃႈၶႃႈ ၶႃႈတေမႃးႁဵတ်းမိူဝ်ႈၼႆႉတႄႉ ႁဝ်းၶႃႈၶဝ်ႈမႃးတီႈယဵၼ်မိူဝ်ႈၵီႈၼႆႉၶႃႈၼေႃႈ။ ၶႃႈတေလၢႆႈပဵၼ်ဢၼ်ယၢဝ်းဝႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈလႆႈဢၼ်ယၢဝ်းယဝ်ႉ မႃးတီႈၶိတ်ႇတၢင်းတႂ်ႈၼႆႉၶႃႈ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးလၢႆႈပဵၼ်ဢၼ်ၼႆႉၶႃႈၼေႃႈ။ မၼ်းတေပဵၼ်သဵၼ်ႈၶႃႈၼေႃႈ။ ပေႃးၶႃႈလၢႆႈပဵၼ်သဵၼ်ႈယဝ်ႉၼႆ ႁဝ်းၶႃႈၶဝ်ႈမႃးတီႈတၢင်းတႂ်ႈၼႆႉၶႃႈ တီႈ 100 ၼႆႉၶႃႈၼေႃႈ ၼႆႉၶႃႈ။ ယဝ်ႉၵေႃႈ မႃးလၢႆႈ ႁဝ်းၶႃႈသႂ်ႇပဵၼ် 7 ဢၼ်ၼႆႉၵေႃႈလႆႈၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်းလႆၶိုၼ်ႈမႃးတၢင်းၼိူဝ်ၼႆႉၶႃႈၼေႃႈ။ ၶႃႈတေဢဝ်ပဵၼ် ႁႂ်ႈမၼ်းသုင်တႃႇၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈမၼ်းမီးႁႂ်ႈၼႆႉဢိတ်းၼိုင်ႈၶႃႈၼေႃႈ။ ၶႃႈတေပဵၼ် 65 ၼႆၶႃႈၼေႃႈ။ ႁဝ်းၵေႃႈ ၶဝ်ႈမႃးပိုတ်ႇတူၺ်းၶႃႈ။ ၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေမႃးတီႈဢၼ်ၼႆႉၶိုၼ်းၶႃႈၼေႃႈ။ ႁဝ်းၶႃႈတေဢဝ်ပဵၼ် 5 ဝႆႉၶႃႈၼေႃႈ။ ယွၼ်ႉပိူဝ်ႈမၼ်းသုင်ဝႆႉဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ တေဢဝ်ပဵၼ် 10 ဝႆႉၶႃႈၼေႃႈ။ 9 ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ ပေႃးႁဝ်းၶႃႈလႆႈယဝ်ႉၼႆၶႃႈၼေႃႈ၊ ၼႆႉတေပဵၼ်သွၼ်ႉၼႆၶႃႈၼေႃႈ။ ၶႃႈတေဢဝ်ဢၼ်ၼႆႉၵွႆးၼႆၶႃႈၼေႃႈ။ ဢေႃႈၶႃႈ လၢႆးမၼ်းၼႆႉၵေႃႈ တေပဵၼ်ဝႆႉဢၼ်ၼႆႉၼႆၶႃႈၼေႃႈ။ ဢၼ်ၶႃႈတေမႃးလၢတ်ႈၼႄမိူဝ်ႈၼႆႉ တေပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈ ဢၼ်ၼႆႉၶႃႈၼေႃႈ ဢၼ်ပဵၼ် 1800 ၼႆႉ ႁဝ်းၶႃႈတေႁဵတ်းႁႂ်ႈမၼ်းလဵၵ်ႉၶႃႈ ႁႂ်ႈမၼ်းယႂ်ႇဢႃႈၼႆၶႃႈၼေႃႈ။ ဢဝ်ၶိုၼ်ႈဢဝ်လူင်းၼႆၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ မႃးထႅဝ်တၢင်းတႂ်ႈသုတ်းၶႃႈၼေႃႈ။ ထႅဝ်တၢင်းတႂ်ႈသုတ်းၼႆႉ ႁဝ်းၶႃႈတေမႃးၶိုၼ်ႈ တေဢဝ်ႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မၼ်းၵႆႉပဵၼ် 1 ၶႃႈၼေႃႈ။ ပေႃးႁဝ်းၶႃႈဢမ်ႇၶႂ်ႈဢဝ်ႁၢင်ႈၼႆၵေႃႈ ႁဝ်းၶႃႈသႂ်ႇ ၶႃႈတေဢဝ်ပဵၼ် 0 ၼႆၶႃႈၼေႃႈ။ ပေႃးယဝ်ႉၵေႃႈ တီႈဢၼ်ၼႆႉၼႆႉ ၶႃႈတေၶိုၼ်းၶျေႃႉဢိတ်းၼိုင်ႈၼႆၶႃႈၼေႃႈ။ ဢဝ်ပဵၼ် 7 လၢႆလၢႆၵေႃႈလႆႈၼႆၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈလႆႈယဝ်ႉၶႃႈၼေႃႈ ႁဝ်းၶႃႈၶိုၼ်းမႃးတီႈဢၼ်ၼႆႉၶႃႈၼေႃႈ ႁဝ်းၶႃႈမႃးပိုတ်ႇၶႃႈၼေႃႈ။ ၼႆၶႃႈ။ ပေႃးႁဝ်းၶႃႈမႃးပိုတ်ႇယဝ်ႉၼႆ ၶဝ်ႈမႃးတီႈတၢင်းတႂ်ႈၼႆႉၶႃႈၼေႃႈ တီႈဢၼ်ဝႃႈ 99 ၼႆႉ 90 ၼႆႉၶႃႈၼေႃႈ။ ထႅဝ်တၢင်းတႂ်ႈၼႆႉၶႃႈၼေႃႈ ၶႃႈတေသႂ်ႇဝႃႈပဵၼ် 5 ၶႃႈၼေႃႈ။ ၼႆၶႃႈ။ ပွၼ်ႉပူႇဝႃႈ ပေႃးၶႃႈလႆႈယဝ်ႉၶႃႈၼေႃႈ ႁဝ်းၶႃႈၵေႃႈ လူင်းၵႂႃႇလႆႈဢိတ်းၶႃႈၼေႃႈ။ တၢင်းၼိူဝ်ၵေႃႈလႆႈၼႆၶႃႈၼေႃႈ။ ၼႆၶႃႈ။ လႄႈၵေႃႈ တေယူႇမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဝႆႉယဝ်ႉၵေႃႈ တၢင်းၼိူဝ်ၼႆႉၶႃႈၼေႃႈ။ ၶႃႈတေဢဝ်ပဵၼ် 950 ၼႆၶႃႈၼေႃႈ၊ 950 တေဢဝ်ၶဝ်ႈမႃးတီႈတၢင်းၼိူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶႃႈ ဢၼ်ၼႆႉတေပဵၼ် 575 ၼႆၶႃႈၼေႃႈ။ ၵေႃႈယဝ်ႉၶႃႈ တေၶၢႆႉၶိုၼ်ႈဢိတ်းၼိုင်ႈၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးပွႆႇတူၺ်းၼႆၶႃႈၼေႃႈ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ၶႅပ်းႁၢင်ႈမၼ်းၼႆႉ ႁဝ်းၶႃႈတေယွမ်းလူင်းဢိတ်းၼိုင်ႈၶႃႈၼေႃႈ။ တေယွမ်းသီမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈၼႆႈၼႆၶႃႈၼေႃႈ။ ႁဝ်းၶႃႈသႂ်ႇလႆႈ သီမၼ်းသႂ်ႇလႆႈၼႆၶႃႈၼေႃႈ။ ၼႆၶႃႈ ၶႃႈတေသႂ်ႇပဵၼ်သီၼႆၶႃႈၼေႃႈ၊ သီလိူင်ၵေႃႈလႆႈၼႆၶႃႈၼေႃႈ။ ၶႃႈသႂ်ႇပဵၼ်သီဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ၼႆၶႃႈ သီၶဵဝ်ၵေႃႈလႆႈၼႆၶႃႈၼေႃႈ။ ယူႇတီႈႁဝ်းၶႃႈ ၶႂ်ႈလၢႆႈၶႅပ်းႁၢင်ႈမၼ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶႃႈတေဢဝ်ပဵၼ်မွၵ်ႈၼႆႉၼႆၶႃႈၼေႃႈ။ ၶႃႈတေယွမ်းလူင်းဢိတ်းၼိုင်ႈၼႆၶႃႈ။ ၼႆႉတႄႉ မၼ်းထူးႁၢင်ႈၼႆၶႃႈၼေႃႈ။ ႁဝ်းၶႃႈသႂ်ႇၵေႃႈ ၶႃႈ ၼႆၶႃႈ။ ပေႃးယဝ်ႉၵေႃႈ ၶႅပ်းႁၢင်ႈၼႆႉ ႁဝ်းၶႃႈၶႂ်ႈႁႂ်ႈမၼ်းၼိုင်ဢိတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈဢၼ်ၼႆႉၶႃႈၼေႃႈ။ ၶႃႈတေသႂ်ႇပဵၼ်ၼႆၶႃႈ။ ဢေႃႈၶႃႈၼေႃႈ မႂ်ႇသုင်ၶႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၶႃႈၼႆႉၵေႃႈ ဝူၼ်ႉဝႃႈတေပဵၼ်ၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ပႆႇမေႃၼၼ်ႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇ မီးတီႈၽိတ်းတီႈပိူင်ႈၼႆၵေႃႈ ၶွင်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။